ၵႃႈၶမ်းၼွင်ႉ ပဵၼ် ၵေႃႈပဵၼ်ၸဝ်ႈလူင် တီႈၼႂ်းၸုမ်းလူင်ၼၼ်ႉ ပဵၼ်လုၵ်ႈၽႂ်လႃႇ ၶမ်းလဵၵ်ႉၼၢင်း တီႈပႆလႆႈမီးတီႈတဵင်ပၢင် ဢဝ်လုၵ်ႈၸၢႆးပိူၼ်ႈႁဵတ်းၸဝ်ႈႁဵတ်းၶူဝ်ၼႆႉသူ သင်ဝႃႈ တီႈၼူၼ်းၼွင်ႉဢွၼ်ႇၼွင်ႉပီႈၼႃႈ ပဵၼ်လုၵ်ႈၽႂ်လၢၼ်ၽႂ်ၼေႃႈ ပီႈၼေႃႈ တႃႇသႂ်ႇမိုၼ်းၼႃႈၶွၼ်ႇ တႃႇသႂ်ႇသွၼ်ႈၼႃႈငွၼ်းၼွင်ႉဝၢၼ်ႇပီႈၼေႃႈ တီႈဝႃႈၼၢင်းပီႈႁၢမ်းၼႃႈႁေႃၼႃႈႁိူၼ်းၼႆႉ ၼွင်ႉပႆတင်ႈပႆ တေသွမ်ႇလုၵ်ႈၸၢႆးၽႂ်ၼႆႉၼေႃႈ။ တူၺ်းယႃႇလူးၶမ်းၼွင်ႉပီႈ တူၺ်းယႃႇလူးၶမ်းၼွင်ႉပီႈ ပဵၼ်လုၵ်ႈသႅင်လုၵ်ႈၶမ်းမႃး လႆႈမႃးသၢင်ႈတမ်းတီႈၼႂ်းဝတ်ႉၼႂ်းၵျွင်း မိူဝ်ႈၽွင်း ၶႅၵ်ႇယၢမ်းၼႆႉ ထၢမ်တွင်းတူၺ်းၼွင်ႉယိင်း ပီႈပွႃး ၸွတ်ႇလၢႆမဵဝ်း လုၵ်ႈပီႈလၢႆမဵဝ်း။ သင်ဝႃႈ တီႈၼူၼ်းၼွင်ႉပီႈ ဢၼ်သေတီႈၵိၼ်ၼႃႈတီႈယူႇ ထၢၼ်ႇၼူႇထုင်ႉမိူင်း တႃႇလၢၼ်ႇၼႆႉ လဝ်ႈသေလႄႈ ၵဵပ်းလႆႈမိူင်းဢၼ်ၼႆႉၼႄႇ ပီႈဢၼ်ၵေႃႈပဵၼ်လုၵ်ႈလၢင်း ၼွင်ႉယူႇတွၼ်ႈလႂ်လႃႇ ၶမ်းမႃးႁၢင်ႈလီလဵၵ်ႉၼၢင်း ပီႈဢၼ်ဝႃႈႁဝ်းၵေႃႈယိၼ်းၼႃႈၶၢဝ်ႇ သႅင်ၼွင်ႉၼၢင်းလၢတ်ႈၼႃႈ တူၵ်းပၢၵ်ႇတဵမ်ၸဝ်ႈ ပီႈတဵမ်မႃးၸဝ်ႈ။ တူၺ်းယႃႇလူး ပေႃးဝႃႈမီးလုၵ်ႈသၢင်ႈလုၵ်ႈလွင်ႈယဝ်ႉၼႆၵေႃႈ ၼေႃႈ ႁႂ်ႈပေႃးလႆႈပဵၼ်ပေႃႈသၢင်ႈမႄႈသၢင်ႈ ၸၢၵ်ႈယၢမ်းၼႆႉ ႁဝ်းၵေႃႈတေသုတ်းတွင်း ၸွႆႈၵႂၢင်ႈမင်ႇၵလႃႇ ပၼ်ၵႃႈၼွၼ်းၼွင်ႉ ၶမ်းမီးမေႃၸဝ်ႈၵႂၢမ်း ပွတ်းတွၼ်ႈမိူင်း ၵႆႇပီႈၼႃႈၼေႃႈ။ သင်ဝႃႈ ပီႈလူင်ၼွင်ႉ ပီႈၼႃႈ ပဵၼ်ႁိုဝ်မီးႁိုဝ် ၶမ်းၶိုၼ်းၼႃႈတႅၼ်းၼႆႉၼႃႈ ပီႈၼႃႈ ပဵၼ်ႁိုဝ်မီးယႃႉႁိုဝ် ၶမ်းၶိုၼ်းၼႃႈတႅၼ်းၼႆႉၼႃႈ ၶမ်းသွင်ယႂ်ႇ ဝၢၼ်ႇလိူဝ်ပီႈ တေဝႃႈ ဢဝ်ပုၵ်ႈယၢဝ်းပုၼ်ႈတွၼ်ႈလႄႈ ဝႃႈၼႆၵေႃႈ ၶႂၢင်ပိူဝ်ႈႁူဝ်ၼႃႈမိူင်း သႂ်ႇဢဝ်ၼေႃႈ သူၼေႃႈ။ ဝေႇယႃႇၼေႃႈ ပွႆးၸဝ်ႈပၢင်ႇဢၼ်ၼႆႉ ဢၼ်ၼွင်ႉယိင်း ပီႈသုမ်းတီႈၼိူဝ် ဢၼ်ၼွင်ႉယိင်း ပီႈသုမ်းတီႈၼိူဝ် မုၵ်ႉသုမ်းၸပ်းသႅင် ဢၼ်ၼႆႉပဵၼ်ၸိူင်ႉႁိုဝ် ပွင်လူၼ်ႉ ထၢမ်ၼိူင်း လုၵ်ႈပီႈထၢမ်ၼိူင်း။ တူၺ်းယႃႇ လုၵ်ႈၶမ်းလဵၵ်ႉၼႃႈ ၼၢင်းပီႈႁဝ်းလၢတ်ႈၶိုၼ်းၼႃႈ ဝူၼ်ႉတူၺ်းလႄႈၼေႃႈ လွင်ႈသူပ်းလွင်ႈၵႂၢမ်း ပီႈႁဝ်းတွင်းသူးလၢမ်း ထၢမ်လဵၵ်ႉၼၢင်း ၸွင်ႇယႂ်ႇ ဝၢၼ်ႇတႅၼ်း ၼႃႈယၢမ်း ၼႆႉၼႃႈ ပီႈၼႃႈၼေႃႈ။ တႄႉတီႈၼႆႈၵၼ်ၼေႃႈ လႆႈပဵၼ် မႄႈၼူမ်းပေႃႈၼူမ်းယဝ်ႉၼႆၼေႃႈ လႆႈတီႈၼႃႈႁေႃတေႃႇႁိူၼ်းယဝ်ႉ လႆႈမီး လႆႈပဵၼ်ပေႃႈသၢင်ႈမႄႈလွင်ႈယဝ်ႉ ယႃႇလၢတ်ႈဝႃႈ ဢမ်ႇလႆႈပႆလႆႈတီႈၼႃႈႁေႃတေႃႇႁိူၼ်း ဢၼ်ဝႃႈၼၼ်ႉၼႆ ၼွင်ႉၼိူဝ်ၼႆ ဢၼ်ဝူၼ်ႉလီၼိူဝ် မုၵ်ႉၸုမ်းၸပ်းသႅင်သေလႄႈ လႆႈမႃးပျေႃႇမႃးမူၼ်ႈ ၼႂ်းပွႆးသၢင်ႇလွင်ႈ ၼႂ်းယၢမ်းၶမ်ႈၶိုၼ်းၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆ သင်ၸိူဝ်ႉဝႃႈ မူၼ်ႈပျေႃႇၵျေႃႇၸွမ်း ပွႆးၼႃႈပွႆးလိုၼ်း ၶိုၼ်းမီးထႅင်ႈၼႆၵေႃႈ ႁႂ်ႈဝႃႈ ပီႈၼွင်ႉၶိုၼ်းလႆႈႁူပ်ႉထူပ်းၵၼ်ၼၼ်ႉၼႆ ၸဵၼ်းၸႃးလႄႈၼေႃႈ။ ဢေႃႈၶႃႈ။ လႆႈ လႆႈ လႆႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ၼႆႉ ပီႈၸၢႆးသင်လူၼ်းဝႃႈၼႆ။ လွင်ႈဢၼ်ပီႈႁဝ်းထၢမ်မႃးၼႆႉၶႃႈၼေႃႈ ယိၼ်းလီယိၼ်းၸူမ်းယူႇၼႆၶႃႈ။ တေၶိုၼ်းတုမ်ႉတွပ်ႇ လူပ်ႉၶေႃႈသူင်ႇသႂ်ႇၵႂၢမ်း ပီႈၸၢႆးသင်လူၼ်းၶဝ်ၼႆႉ ဝူၼ်ႉပေႃးၵႂၢင်ႈၶႃႈယဝ်ႉ ပီႈဢိူၺ်း။ သင်ဝႃႈၼႆၼႆႉ ပီႈၸဝ်ႈယိၼ်းၼႃႇၵႂႃႇ ၼႃႈႁိူၼ်း တူၺ်းလူး ပီႈၸဝ်ႈ ထိုင်ၼင်ႇတိင်ႇၶႃႈ တႃႇမိူဝ်ႈဝၼ်းၼႆႉဝႃႈ ပီႈၸဝ်ႈ သူၵေႃႈမႃးႁွတ်ႈတႃႇပွႆးႁွတ်ႈလမ်း ၼွင်ႉယိင်းပီႈပေႃးလႆႈဢဝ်လုၵ်ႈလၢင်း ၶၢမ်ႇပဵၼ်လွင်ႈၼႆႁႃႉ ပီႈဝႃႈပဵၼ်ၼႃႈလူင်။ ဝႃႈယႃႇလူႇၶႂၢင်ၼၼ်ႉၸႂ်ႈ ပီႈဝႃႈၼေႃႈ ၼွင်ႉဢိူၺ်း ပီႈတႃႇၸိူင်ႉၼိုင်ႈၼေႃႈ ၼွင်ႉမိူဝ်းႁွင်ႉဢဝ်တီႈလႂ်ၼိုင်ႈမႃးလႃႈၼေႃႈ ၼွင်ႉပေႃးလႆႈမီးလုၵ်ႈသၢင်ႇလုၵ်ႈၵႃႈလွင်ႈ ၼွင်ႉပႆႇလႆႈမီးၵေႃႉႁွမ်ၵေႃႉပွင် ၼွင်ႉဢိူၺ်း ပီႈသႅၼ်ဝႃႈသႅၼ်ၼႃႇဢုပႃႇ ၼေႃႈ ၶႃႈမွၼ်းလႄႈၶိုၼ်းၼႆႉ ၶမ်းသၢင်ႇလွၼ်ႉဝႃႈႁင်းၵၼ်ၼေႃႈ ပီႈၼေႃႈ ၼေႃႈ။ တူၺ်းလူးၼႆႉတႄႉ ပီႈၼႃႇ မိူၼ်ၵႃႈၵွၼ်ႇဢွၼ်ပူၼ်ႉမႃးတီႈၼွင်ႉၵေႃႈမီး ပီႈၼႃႇ ၼွင်ႉဢွၼ်ပီႈပေႃးၵႃႈတမ်း ပဵၼ်သေလင်ႁေႃႁိူၼ်းၼႃႇယိင်းၼႃႇ ပီႈၼႃႇ ၼွင်ႉဢွၼ်ပီႈမိူဝ်းပဵၼ်လုၵ်ႈပဵၼ်မေး ပိူၼ်ႈၼႃႇ သူဝၢင်းသူၶၢဝ်လႄႈ မၼ်းဢမ်ႇၸႂ်ႈ ပွင်တေၵၼ်ယဝ်ႉ မီးလုၵ်ႈလၢင်းဢွၼ်ပွင် ႁူမ်ႈၵၼ်ဝႆႉ ပီႈဢမ်ႇၸၢင်ႈႁဵတ်းႁိုဝ်ၼေႃႈ ပီႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တႃႇယႃႇလုၵ်ႈၶႃႈမႃး ပီႈၼႃႇ ထိုင်တီႈၵႃႈမႃးၼႆႉ မုၼ်ၼႃႇႁူၼ်ၼႃႇ ပဵၼ်ၼႃႇလုၵ်ႈၵႃႈၵူၼ်း ပီႈၸဝ်ႈ ၼေႃႈ ပီႈမုၼ်ၼႃႇႁူၼ်ၼႃႇ ပဵၼ်လုၵ်ႈၵႃႈၵူၼ်း ၼူၼ်ႉၼူၼ်ႉၼႃႇ ဢွၼ်ၼႃႇၶႃႈ ပီႈၸဝ်ႈမႃး ဢပႃႇပဵၼ်တပႄး ၶႃႈၼႃႇ တႃႇၼႃႇယႃႇႁၼ် တီႈဝတ်ႉတီႈၵျွင်းယူႇ ပီႈၸွင်ႇလႆႈမႃး ၶၢမ်ႇပဵၼ်လွင်ႈၼႃႇ ပီႈပဵၼ်ၼႃႇလူင်။ ၼႄႇၼႄႇ ပီႈၼႃႇ မိူဝ်ႈၽွင်းၼၼ်ႉ တီႈၼွင်ႉဢွၼ်ပီႈႁဝ်းၵေႃႈ ဝူၼ်ႉယူႇဢမ်ႇပွင်ႇ သႅင်ၶႂၢင်ၼွင်ႉဢွၼ်ပီႈ မီးၵေႃႉလဵဝ်ၼိုင်ႈၵူၺ်းၶႃႈၼႃႇ ပီႈၸဝ်ႈ ၶႂၢင်ပေႃႈမၼ်းလႄႈ ၽႃႇတႃႇငၵ်း ယၢၼ်ပႅတ်ႈႁဝ်းၼႆႉၼေႃႈ လုၵ်ႈၸၢႆးၸၢႆး ၼွင်ႉယိင်းပီႈယင်း ပႆႇမေႃလၢတ်ႈၵႂၢမ်းၵူၼ်း။ တႃႇယႃႇလူႇလွၼ်ႉၼႃႇ ပီႈၼႃႇ တႃႇယႃႇလူႇလွၼ်ႉ ပီႈၼႃႇ ႁဝ်းၵေႃႈ ပေႃးလႆႈၶၢမ်ႈၶဝ်ႈမိူင်းပိူၼ်ႈသေလႄႈၼေႃႈ ပီႈမႃးၶဝ်ႁဵတ်းတႃႇ ၼႃႈၵၢၼ်ၼႃႈငၢၼ်း ထုင်ႉမိူင်းပိူၼ်ႈ ႁႃလွင်ႈငိုၼ်းလွင်ႈၶမ်းမႃး ၶမ်းမိူဝ်းႁႃလဵင်ႉလုၵ်ႈလဵင်ႉလၢင်းၼႆႉ မၼ်းမဝ်တေႃႇတေႃႇ ၼေႃႈ ပီႈၸဝ်ႈႁၢမ်ႈၵေႃႈပွင်ၽေႃႇ ၶွင်ပိူဝ်ႈႁဝ်းၼွင်ႉမီးလုၵ်ႈလၢင်းဢွၼ်ႇ ၵိုတ်းဝႆႉႁဵတ်းၼႃႈၼၼ်ႉၼႃႇ ဢေႃႈၼေႃႈ ဢေႃႈၼေႃႈ ၼေႃႈ။ တူၺ်းလူး ပီႈၼႃႇ ထိုင်တီႈလုၵ်ႈၵႃႈဢွၼ်ႇၼွင်ႉပီႈႁဝ်း ၶဝ်ႈမႃးတုၵ်ႉပီႈမေႃယွၼ်း ပုၼ်ႈၼႃႈၽွၼ်းၵေႃႈပဵၼ်မႄႈၼႆၼႃႇ ပီႈဢမ်ႇၸၢင်ႈႁဵတ်းႁိုဝ်ၼႃႇ ပီႈ ႁူႉတၵႃႈတိုဝ်ႉတိုဝ်ႉတၼ်းၼႃႇတၼ်း တူၺ်းႁၼ်ပွတ်းမိူင်းထႆးၼႃႇ ပီႈၼႃႇ ယၢၼ်သေမိူင်းတႆးႁဝ်းမႃး ၼွင်ႉဢွၼ်ႇပီႈဝၢင်းၶႄႇဝႆႉပၼ် ပေႃႈလေႃးမႄႈမႃႇတႃႇ သႅင်ၼွင်ႉယိင်း ပီႈႁဝ်းလဵင်ႉႁဝ်း လူႇသိူဝ်ၼေႃႈ။ တွႆႇယႃႇလူႇၼေႃႈ ပီႈၸဝ်ႈဢႃႇၵမႃႇၼႆႉ ၼေႃႈ ပီႈဢႃႇယုဢသၢၵ်ႈၵႃႈ မုၼ်မႃးႁူၼ်မႃးသုင်ၶိုၼ်ႈမႃးယဝ်ႉ ပေႃးဢၢပ်ႈသင်ႇဢပႃႇလူင် ပီႈၸဝ်ႈၼေႃႈ ၼႆႉပေႃးလႆႈမႃးၶဝ်ႈဝႃႈဝတ်ႉၶဝ်ႈၵျွင်း ယဝ်ႉၽွင်းၼႆႉၼေႃႈ ပီႈၸဝ်ႈမိူဝ်းပိုင်ႈဢဝ်ပီႈဢဝ်ၼွင်ႉႁဝ်းၶႃႈ။ လႃႈလီလႃႈထုၼ်း ဢွၼ်ပွတ်းထုင်ႉမိူင်းၼႆႉ ပီႈၵွၼ်ႇၼႃႇ မေႃပီႈၼွင်ႉ။ တူၺ်းလူးပီႈဢွၼ်ႇၼႃႇ ၵွပ်ႈပိူဝ်ႈၼွင်ႉဢွၼ်ႇပီႈႁဝ်းၶဝ်ၼေႃႈပီႈၼေႃႈ ႁဵတ်းတႃႇၵၼ်ၵေႃႈ လဵဝ်ႁင်းၵူၺ်းၼႃႇပီႈၼႃႇ ဢမ်ႇလႆႈမီးၵေႃႉလႂ်မိူဝ်းတူၺ်းမိူဝ်းလွမ်ၼႃႇပီႈၼႃႇ ၼွင်ႉဢွၼ်ႇသူပေႃးယွမ်းပေႃးသေ ၼႃႇပီႈၼႃႇ ၵွပ်ႈပိူဝ်ႈဝႃႈ ဢမ်ႇလွတ်ႈတၢင်းၼႆႉလႄႈ ၶႃႈမိူဝ်ႈမီးၸိူင်ႉႁိုဝ်ၵေႃႈ ဢမ်ႇလႆႈမီးၵေႃႉတိူင်ႇပၢင် ၶမ်းသင်ႇ ပီႈၸင်ႇလႆႈမႃး ဢၢပ်ႈပၼ်ပေႃႈလဵင်ႉသထေးလူင် သူ။ ဢေႃႈ ၼႃႇၶႃႈ မိူဝ်ႈပီႈၸဝ်ႈမႃးဢၢပ်ႈပၼ် ပေႃႈလဵင်ႉသထေးထုင်ႉမိူင်းၼႆႉသေယဝ်ႉၼႃႇ ပီႈၸဝ်ႈၵေႃႈလႆႈႁဵတ်းၼႃးလုၵ်ႈၵႃႈသႃႇ ပီႈလုၵ်ႈၵႃႈလူင် ပီႈၶႅၵ်ႇၽွင်ႈၼႆႉ မိူဝ်ႈပီႈတေႃႇပီႈၼွင်ႉႁဝ်း ပႃးတွင်းပႃးၸၼ် ပီႈတီႈၶွင်တီႈယၢၼ်ၵေႃႈ ႁဝ်းၼွင်ႉယိင်း မွၵ်ႇထိုင်ပႃးပီႈထိုင်ဢႃႇပႃး။ ဢေႃႈ ၼွင်ႉၶႃႈမႃး ပီႈၸဝ်ႈၵူႈၵႃႈ ႁူဝ်မႃးၸိူဝ်းၸႃႉ ၼႂ်းလုၵ်ႈၸိူဝ်းမႃး ၸႃႉတႃႇသႅင် ပီႈၸဝ်ႈၵူႈၶွမ်ႈပႃး ပီႈလူၼ်ႉၼႃႇသၢင်ႇ ၼွင်ႉယိင်းၵေႃႈ မီးမဵတ်ႉတႃႇတၢင်ႇ ႁၼ်မုင်ႈတူၺ်း ၶႃႈမိူဝ်းႁဝ်းၵေႃႈ ၸင်ႇလႆႈမိူဝ်းၽိတ်းမိူဝ်းမွၵ်ႇ သူၵေႃႈမႃးၸွႆႈပၼ် ႁႂ်ႈပေႃးႁူႉပေႃးႁၼ်ၼႃႇ ႁဝ်းၵေႃႈၼွၼ်းၼႆႉ ၸွမ်းၼႃႈပေႃး သုတ်းသုတ်းၼႃႇသၼ်ႇၼႃႇ ႁဝ်းၼွင်ႉၸွမ်းၼႃႈပေႃး ပူၼ်ႉသုတ်းသၼ်ႇယဝ်ႉ ၶမ်ႈၼႆႉ ၶမ်ႈၼႆႉၼေႃႈ။ လႆႈလူႇပီႈၼွင်ႉ ဢၼ်တီႈႁဝ်းၶဝ် ယိၼ်းၼႃႇၸူမ်းယိၼ်းသိုဝ်ႈ ပီႈၸဝ်ႈၽွၼ်းပွႆး ၸဝ်ႈပၢင်ၼႆႉဝႆႉယူႇၼေႃႈ ပီႈဢၼ်ၵၼ်ၼႃႇ ၶိုၼ်းၼႃႈမိူဝ်း ၵေႃႉၼွၼ်းၼႆႉ လူၼ်ႉၼႃႇသၢင်ႇ ပီႈႁဝ်းတီႈမီးဝႆႉၵုင်ႇတၢင်ႇၼိူဝ် ပီႈလူၼ်ႉၶဝ်ယဝ်ႉၼႃႇ ပီႈၼႃႇ။ ၵေႃႈယႃႇလူႇၶမ်းပီႈၼႃႇ ႁဝ်းၵေႃႈၸွမ်းႁူဝ်မႃး တင်းမုၵ်ႉၸုမႃးၶဝ်ပီႈ ၵေႃႈၵႃႈႁွမ်ပႃး ပီႈႁူဝ်ၼႃႈႁဝ်းၶႃႈၼေႃႈ ၼႆႉဢွၼ်လုၵ်ႈဢႃႇၼၢင်းပီႈတပီႈ ပီႈၶမ်းၶိုၼ်းၼႆႉမႃး မူၼ်ႈမႃး ပျေႃႇမႃးၸွႆႈပၼ်ႁႅင်းၼေႃႈ ပီႈပႃႈၼႃႈႁႅင်း။ ဢေႃႈ ၼေႃႈ ၼႆႉ ဢႃႇ မုၵ်ႉၸုမႃး ၸၢတ်ႈၸႃႇသႅင် ၵေႃႈၼေႃႈ ၼွင်ႉယိင်းၵေႃႈ ၸွမ်းမႃး ဝႃႈၸွမ်းတီႈဢေႃႈ ပီႈၼႃႈ သူၸဝ်ႈႁဝ်းၶႃႈမႃးလႄႈယဝ်ႉ ၽႅဝ်ဢူႈၶဝ်ပွႆးၶဝ်လၢမ်း ၼွင်ႉႁဝ်းၵေႃႈ ယၢမ်ႈလႆႈဢဝ်ၶေႃႈၵႂၢမ်း ယိၼ်းသူင်ႇ သင် ပေႃးဝႃႈ သူၸဝ်ႈႁဝ်းၶႃႈ မိူဝ်းၵႂႃႇ ၼႆၵေႃႈ ၸင်ႇႁႂ်ႈပေႃးလႆႈသိူဝ်းသႃႇၵၢင် လွတ်ႈၽေးၶဵၼ်ၼႃႇ ၼေႃႈ ၵူႈၵေႃႉၵူႈၵူၼ်း ႁႂ်ႈၵတ်းၼႃႇယဵၼ် ၶႃႈၼေႃႈ ၶႃႈၼေႃႈ ၼေႃႈ။ ယွၼ်းၶႅၼ်ႇၼႆႉ သွင်ၶိူင်ႈ။ ၼႆႉ တီႈၼႃႈပီႈၼႃႈ ပီႈသူတွင်းၼႃႈပီႈၼႃႈ သူၸဝ်ႈမိူဝ်းႁဵတ်းၼႃးၵိၼ်ၵၼ် သင်ၵေႃႈ ၸင်ႇႁႂ်ႈပေႃးတူဝ်ပေႃးတွင်းၼႃႈပီႈၼႃႈ ယၢမ်းဝၼ်းၵတ်းၼႃးယဵၼ် ၽေးၶဵၼ်လွႆးၵၢင်ၼႃႈပီႈၼႃႈ သဵင်ၶုၼ်လေႃးမၢင်ၵေႃႈ ၸင်ႇႁႂ်ႈပေႃးလႆႈယူႇမူၼ်ႈယူႇသႃႇ ယွၼ်းၵႃႈယၢမ်းၵတ်းၵၢင်တူဝ်ၼႃႈၼေႃႈ ပီႈၼေႃႈ။ ဢေႃႈ ၼေႃႈ ၸဵမ်ၵူႈၽူဝ်ၵူႈမီး ပီႈၸဝ်ႈႁွမ်ပိၵ်ႉသေ ထုင်ႉမိူင်းၸိုင်ႈထႆး ဝၼ်းၼႆႉၵေႃႈၼေႃႈ ပီႈၸင်ႇႁႂ်ႈပေႃးၶိုၼ်ႈတူဝ် ၵူႈလွင်ႈၵူႈလၢႆးၼႃႈၼေႃႈ ပီႈၸဝ်ႈတဵမ်လုၵ်ႈယိင်းလုၵ်ႈၸၢႆး ဢွၼ်သူပီႈတၢင်းႁိူၼ်း။ ဢေႃႈ ၼေႃႈ ၵူႈၵႃႈႁူမ်ႈပႃး တီႈၼႂ်းမုၵ်ႉၸုမ်းမႃး ၸၢတ်ႈသဵင်ႈၵေႃႈၼေႃႈ ပီႈၸဝ်ႈလီယဝ်ႉ ၸင်ႇႁႂ်ႈပေႃးလႆႈလီထႅင်ႈ ၸင်ႇႁႂ်ႈပေႃးႁူဝ်ႁိူင်း တူဝ်ဝၢၼ်ႈတူဝ်မိူင်းၼႃႈၼေႃႈ ၼႃႈမႄႈႁေယႃႇယႃႇ ပေႃးတူဝ်တၢင်းၵႂၢင်ႈ ၼေႃႈ ႁႂ်ႈပေႃးလႆႈပဵၼ်မုၵ်ႉၸုမ်း ၸၢတ်ႈသဵင်ႈလူင်ၼႃႈၼေႃႈ ၼေႃႈ။ ၸူမ်းၶႃႈ ၸူမ်းၶႃႈ။ ၶႄႇၼႃႈပဵင်းၸႂ်ၼေႃႈ ပီႈၼေႃႈႁႃႉ။ တၢႆလူးၼေႃႈ ပီႈၼႃႈ ဢၼ်ပုၵ်ႈတၢႆၼႆႉႁႃႉ ပီႈႁႃႉၼွင်ႉမႃးလႆႈၵဝ်ႈယဝ်ႉၸူး ပီႈၼေႃႈ ၼွင်ႉယိင်း ဢၼ်တေဝၢင်းယူႇ ပီႈတေဝႃႈ ဢေႃႈ ၼေႃႈ ၶမ်းပီႈလူၼ်ႉဢိူၺ်း ၼေႃႈ ၼႆႉပေႃး ဝႃႈသဵင်လဵင်ႉၼၢင်းၼွင်ႉႁဝ်း လၢတ်ႈၽိတ်းတႃႉ ၼိုင်ႈၶေႃႈၼိုင်ႈဢိတ်း ၵေႃႈၶႂၢင်ႉမႅင်ႇ ၼေႃႈ ပီႈၸဝ်ႈ ပေႃးဝႃႈလူၼ်ႉသင်ႇ ၶုၼ်ပီႈႁဝ်း ပႆႇပေႃးႁၼ်ၸႂ်ႁၼ်ၶေႃ ၵေႃႈၶိုၼ်းတွပ်ႇ ပၼ်ၼိုင်ႈၶေႃႈၼိုင်ႈၵမ်း ၵွၼ်ႇတေလႆႈလွႆးၵၼ်ၼႃႇ ၼေႃႈ ၵွၼ်ႇႁဝ်းပီႈႁဝ်းၼၢင်း တေလႆႈလွႆးၵၼ်လႄႈ ပီႈဢိူၺ်း ပီႈဢိူၺ်း ၼေႃႈ ဢေႃႈၶႃႈ လႆႈႁၼ်ၸႂ်ပၼ်သေၵမ်း။ ဢၼ်ၼၼ်ႉလူး။ ၵွင်ႈဝႃႈ တီႈလူင်ၼႆႉ တီႈဢၶိင်ႇဢႃႇၶႃႇ ၼႃႇလီႇၵေႃႈ တွႆႇဝႃႈ ၶႅၵ်ႇၶၢဝ်ၼႆႉ ၵျၢမ်းမၢင်ႇ ၽၢတ်ႇပီႈၽၢတ်ႇၼွင်ႉ တင်းသဵင်ႈၼႆဢေႃႈ။ ဢၼ်တွၼ်ႈႁဝ်း မုၵ်ႉၸုမ်းၸပ်းသႅင် ဝႃႈၼႆၵေႃႈ တၵ်းၵျၢမ်းတေလႆႈယၢၼ်ပီႈယၢၼ်ၼွင်ႉႁဝ်းမိူဝ်း။ ဢူၺ်းယႃႇၼေႃႈ ဢၼ်ၼႆႉၵိုၵ်းငႃး ႁူမ်ႈမႃးပႃး ပီႈၸၢႆးလႃႈ ထုၼ်းၼႃႈ တေႃႇပဵၼ်သဝ်ၼႆႉ ၵွပ်ႈပေႃးလႆႈမႃး ၶဝ်ႈႁဵတ်းပေႃးဝႃႈ သဝ်လူင် ႁူမ်ႈပၢင် လုၵ်ႈငႃးမီး တီႈႁေႃတီႈႁိူၼ်းတီႈ ဝႃႈၼႆၵေႃႈ တၢႆၶႃႈၸူမ်း သမ်ႉၼႆႉၼႃႇ တေသမ်ႉမီးၶေႃႈၵႂၢင်ႈမင်ႇၵလႃႇ ပၼ်တီႈၶုၼ်သေလဵၼ်ႈ ၵႂၢတ်ႇထုင်ႉလိၼ်ႁူၺ်ႈၵၢၼ် ၶဝ်ၶႃႈၼႃႇၼေႃႈ။ သင်ဝႃႈ ပီႈလူင်ၼႆႉ တီႈၼေႃႈ ပီႈၼွင်ႉသလၢၼ်းႁဝ်းၶဝ် မီးသေလုၵ်ႈလီလၢင်းၶမ်းလဵဝ်ၼေႃႈ တမ်းသႄႇတမ်းၶေႃး ႁဵတ်းၼႃႈပဵၼ်လုၵ်ႈလီ ၼႂ်းၵျွင်းယၢမ်းၽွင်းလႄႈ လုၵ်ႈလၢင်းၸဝ်ႈၶႃႈမႃးသၢင်ႈ သူၸဝ်ႈမႃးၶႂ်ႈႁဵတ်းၼႂ်းပွၵ်ႈ မီးယေႃးဝႃႈၼႆၵေႃႈၼေႃႈ ႁႂ်ႈပဵၼ်တီႈတဵင်ႈဢႃႈပၢင် ၶဝ်ၵေႃႈၸင်ႇႁႂ်ႈၵတ်းၼႃႈယဵၼ် သူၵေႃႈၸင်ႇႁႂ်ႈၵတ်းယဵၼ်ၼေႃႈ ၸဝ်ႈၼေႃႈ။ ဢူၺ်းယႃႇၼေႃႈ ၶမ်းမႃးမီးမေႃၸဝ်ႈၵႂၢမ်းသၢင်ႈ ပွတ်းထုင်ႉမိူင်း သလၢၼ်းၼွင်ႉၼိုင်ႈ ပီႈဝႃႈ ၸူမ်းတီႈၸူမ်းမႃးဝႃႈယဝ်ႉၼေႃႈ ပွႆးၸဝ်ႈပၢင်ၼႆႉ သူၵေႃႈပေႃးလႆႈမီးလုၵ်ႈသၢင်ႈလုၵ်ႈလွင်ႈ ယဝ်ႉသေလႄႈမႃးၵႃႈမႃး ပျေႃႇၸွမ်းလုၵ်ႈၵွင်မွင်း။ သွင်ဝႃႈ ၼႂ်းတီႈႁဝ်းၸိုင် ယွၼ်းလႆႈပွႆႇမၢၵ်ႇ ၽၢၵ်ႇၵႃႈဝႃႈ တွၼ်ႈတႃႇမီးမေႃၸဝ်ႈၵႂၢမ်း ထုင်ႉမိူင်းသလႃႇၼႆဝႃႈၼႆၼေႃႈ။ ပေႃးၼႆ ပွႆႇၸဝ်ႈပၢင်ၼႆႉ ယွၼ်းပွႆႇၵႂၢမ်း မၢၵ်ႇႁဵတ်းတီႈမၢႆတွင်း။ ဢူၺ်းယႃႇၼေႃႈ ၽွင်းၶမ်ႈၶိုၼ်းၼႃႈ ၼႂ်းဢၼ်မုၵ်ႉၸုမ်းသၢမ်သႅင် လူၼွင်ႉ ၼွင်ႉၼိုင်ႈ သူဝၼ်းယႅဝ်ႉ ၸိူင်ႉႁိုဝ်ၼိုင်ႈ ဢၼ်ၶမ်ႈၶိုၼ်းၼႆႉ ႁဝ်းၵေႃႈယွၼ်းလႆႈ ပီႈၶေႃႈၵႂၢမ်းပၢၵ်ႇ ထၢမ်လဵၵ်ႉၼၢင်း ၸွင်ႇယႂ်ႇဝၢၼ် ၶမ်ႈလူႉပေႃးၼႆၵေႃႈ ပီႈဝႃႈ ပီႈဝႃႈၼေႃႈ။ သင်ဝႃႈ ပီႈလူင်ၼွင်ႉ ပီႈၼႃႈ ပီႈလူင်ၼွင်ႉ ပီႈၼႃႈ ၼွင်ႉပီႈၶတ်း သႂ်ႇယုၵ်ႉတေႃႇယေႃး ၶိင်းမႁႃႇၸၢႆး လူၼ်ႉလူႉၼေႃႈ ပီႈၼေႃႈ။ ႁဝ်းၸိုင်ႁဵတ်းၼႃႈ ပဵၼ်ၵႂၢမ်းသိူဝ်း ၵႂၢမ်းလူၼ်ႉလူႉၼေႃႈ မီးမေႃၸဝ်ႈၵႂၢမ်း ထုင်ႉမိူင်းသလၢၼ်း ၼႃႈၼႃႈမီးယႂ်ႇ ဝၢတ်ႈထုင်ႉမိူင်း ပိူၼ်ႈၵႆဝၢၼ်ႈႁဝ်း ထၢင်ႇၼႆၼေႃႈ။ ဢူၺ်းယႃႇၼေႃႈ ပွႆးၸဝ်ႈပၢင်ၼႆႉ ၶမ်းၼွင်ႉယိင်း ပီႈပေႃးလႆႈမီး လုၵ်ႈသၢင်ႈလုၵ်ႈလွင်ႈယဝ်ႉသေလႄႈ ဢၼ်တွၼ်ႈႁဝ်းၵေႃႈ ယွၼ်းလႆႈမီးၶေႃႈသူပ်း ၶေႃႈၵႂၢမ်း ဢွၼ်ထၢမ်တူၺ်း ၵႂႃႇၼွင်ႉဝႃႈထၢမ်တူၺ်း။ ၸွင်ႇဝႃႈ ပီႈၼုမ်ႇၼွင်ႉ မိူဝ်ႈၵႆႈ ပီႈသိုင်ႇၼွၼ်း လိူဝ်သေလႆႈထွမ်ႇ ၵႂၢမ်းဝၢၼ် ၸွင်ႇယႂ်ႇ ၼွင်ႉယိင်း ပီႈပၢၵ်ႇဝႃႈ ၶမ်းလိၵ်ႈၼၢင်း ပီႈပႆတင်ႈ ပႆတႄႇတႃႇၼႃႈႁိူၼ်းၽူၺ်။